မႅၼ်ႇၶျႅတ်ႉသတႃႇသီးတီး ထုၵ်ႇၺႃး ပရီးမီးယႃးလိၵ်ႉ ဢဝ်တၢင်းၽိတ်း။ မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေပႃးတႄႉၵေႃႈ ၶဝ်ႈၵႂႃႇတူၺ်း ဢၼ်ဝႃႈ ၶၢဝ်ႇယႂ်ႇလူင် မႅၼ်ႇၶျႅတ်ႉသတႃႇသီးတီး ထုၵ်ႇပရီးမီးယႃးလိၵ်ႉ ၵၢဝ်ႇၼႄတၢင်းၽိတ်း ဢၼ်ဝႃႈၼၼ်ႉၶႃႈဢေႃႈ။ ၽၢႆႇႁူမ်ႇလူမ်ႈ ပရီးမီးယႃးလိၵ်ႉ ၶဝ်လႆႈမႃးတင်ႈၶေႃႈၵၢဝ်ႇၼႄတၢင်းၽိတ်းဝႃႈ မႅၼ်ႇၶျႅတ်ႉသတႃႇသီးတီးၼၼ်ႉ ႁဵတ်းၽိတ်းၵူတ်းမၢႆၵၢၼ်ငိုၼ်း ၼမ်ထိုင် 100 ၶေႃႈၼႆယူႇယဝ်ႉ။ ၽၢႆႇႁူမ်ႇလူမ်ႈ ပရီးမီးယႃးလိၵ်ႉ ၶဝ်လႆႈၸႂ်ႉၶၢဝ်းယၢမ်း ၼမ်ထိုင်ပဵၼ် 4 ပီပုၼ်ႈ တႃႇတေႁႃၶေႃႈမုၼ်း 100 ၶေႃႈၼႆႉ မႃးဢဝ်တၢင်းၽိတ်းၼိူဝ် မႅၼ်ႇၶျႅတ်ႉသတႃႇသီးတီးၼႆသေ ၽၢႆႇႁူမ်ႇလူမ်ႈ ပရီးမီးယႃးလိၵ်ႉ ၶဝ်လႆႈဢွၵ်ႇမႃးၸႅင်ႈၶၢဝ်ႇဝႃႈ မႅၼ်ႇၶျႅတ်ႉသတႃႇသီးတီးၼၼ်ႉ ႁဵတ်းၽိတ်းၵူတ်းမၢႆမႃး ၸဵမ်မိူဝ်ႈပီ 2009 တေႃႇထိုင်ပီ 2018။ ၶေႃႈၵၢဝ်ႇၼႄတၢင်းၽိတ်း 100 ၶေႃႈၼၼ်ႉ ပေႃးဝႃႈ မႅၼ်ႇၶျႅတ်ႉသတႃႇသီးတီး ႁဵတ်းၽိတ်းတႄႉယူႇ ပေႃးၼႆၸိုင် ၸုမ်းမႅၼ်ႇၶျႅတ်ႉသတႃႇသီးတီးၶဝ်ၼၼ်ႉ တေထုၵ်ႇၺႃးတၢမ်ႇတၢင်းၽိတ်းယႂ်ႇၼမ် သီႇထိုင်ႁႃႈၶေႃႈၵွၼ်ႇၼႆၶႃႈဢေႃႈ။ ၶေႃႈထီႉၼိုင်ႈၼၼ်ႉ တေထုၵ်ႇၺႃးမႂ်ငိုၼ်းၼႆၶႃႈၼေႃႈ။ ယူႇတီႈဝႃႈ တၢမ်ႇတၢင်းၽိတ်းၼၼ်ႉ ၼၵ်းႁိုဝ်မဝ်ၼႆၵေႃႈ တေထုၵ်ႇၺႃးမႂ်ၵႂႃႇၼႆၶႃႈဢေႃႈ။ ၶေႃႈထီႉသွင်ၼၼ်ႉၵေႃႈ တေထုၵ်ႇၺႃးတတ်းႁၵ်းပႅတ်ႈမၢႆ ဢၼ်မႅၼ်ႇၶျႅတ်ႉသတႃႇသီးတီး လူင်းလဵၼ်ႈမႃးၸိူဝ်းၼၼ်ႉၼႆၶႃႈၼေႃႈ။ ယူႇတီႈဝႃႈ တၢမ်ႇၼၼ်ႉ ၼၵ်းႁိုဝ်မဝ်ၵေႃႈ တေႁၵ်းၵႂႃႇၸွမ်းလူၺ်ႈၵူတ်းမၢႆၼၼ်ႉမီးၼႆၶႃႈဢေႃႈ။ ၶေႃႈထီႉသၢမ် ဢၼ်ၼႆႉ ႁၢဝ်ႈႁႅင်းၼႃႇၼႆၶႃႈၼေႃႈ။ မႅၼ်ႇၶျႅတ်ႉသတႃႇသီးတီးၼၼ်ႉ တေထုၵ်ႇလိုပ်ႈဢွၵ်ႇ ၼႂ်းပၢင်ၶႄႉၶဵင်ႇ ပရီးမီးယႃးလိၵ်ႉ ထႅင်ႈၵွၼ်ႇၼႆၶႃႈဢေႃႈ။ လိူဝ်သေၼၼ်ႉ ဢမ်ႇၵႃး ၽူႈလဵၼ်ႈတီႈသိုဝ်ႉၶဝ်ႈမႃးလႄႈ ၽိတ်းၵူတ်းမၢႆၵၢၼ်ငိုၼ်းၼၼ်ႉၵေႃႈ တေလႆႈထုၵ်ႇပွႆႇဢွၵ်ႇၵႂႃႇၾရီးၾရီး ဢမ်ႇမီးၵႃႈတူဝ်ထႅင်ႈလူးၵွၼ်ႇၼႆၶႃႈဢေႃႈ။ ယဝ်ႉၵေႃႈ ပၢႆႁၢမ်ႈသင်ႇသိုဝ်ႉၽူႈလဵၼ်ႈၶဝ်ႈမႃးယူႇၼႂ်းၸုမ်း လိူဝ်သေဝႃႈ ၸႂ်ႉၸုမ်းဢၵႅတ်ႇတမီႇ ဢၼ်တိုၵ်ႉမီးယူႇၼၼ်ႉၵူၺ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်တၢမ်ႇၼၵ်းလူင် ဢၼ်ပရီးမီးယႃးလိၵ်ႉၶဝ် တင်ႈဢဝ်ဝႆႉၼႆၶႃႈၼေႃႈ။ ဝၢႆးသေ ၸုမ်းမႅၼ်ႇၶျႅတ်ႉသတႃႇသီးတီး လႆႈငိၼ်းၶေႃႈၵၢဝ်ႇၼႄတၢင်းၽိတ်း ဢၼ်ပရီးမီးယႃးလိၵ်ႉၶဝ် တင်ႈၶေႃႈၵၢဝ်ႇႁႃ 100 ၶေႃႈၼႆႉယဝ်ႉ လႆႈဢွၵ်ႇမႃးမွၵ်ႇလၢတ်ႈၼိူဝ် manchestercityWebsite.com ၼၼ်ႉယူႇ။ ႁဝ်းၶႃႈၼၼ်ႉ ပဵၼ်ၵူၼ်းသိုဝ်ႈယူဝ်းလႄႈ ႁဵတ်းၸွမ်းၵူတ်းမၢႆ ၸွမ်းၼင်ႇဢၼ်ပရီးမီးယႃးလိၵ်ႉၶဝ် တင်ႈမႃးဝႆႉၼၼ်ႉယူႇ။ ၵူၺ်းၵႃႈ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ႁဝ်းၶႃႈတေၵႂႃႇတေႃႇသူႈ ႁႂ်ႈမၼ်းပဵၼ်လွင်ႈၽႃႇၵၢင်ဝၢင်းၶိုင်ႈၵႂႃႇယူႇ ၼႂ်းပွၵ်ႈၼႆႉၼႆၶႃႈဢေႃႈ။ လႆႈဝႃႈ ၸုမ်းမႅၼ်ႇၶျႅတ်ႉသတႃႇသီးတီးၶဝ်ၼၼ်ႉ မၼ်ႈၸႂ်ယူႇ ပုၼ်ႈတႃႇတေဢွင်ႇပူၼ်ႉလႄႈ ၵႄႈၶႆပၼ်ႁႃတၢင်းၽိတ်းလူင်ဢၼ်ၼႆႉ။ လႆႈဝႃႈ မီးမႃးသွင်ပွၵ်ႈယဝ်ႉၼႆၶႃႈၼေႃႈ ဢၼ်ၸုမ်းမႅၼ်ႇၶျႅတ်ႉသတႃႇသီးတီးၶဝ် ထုၵ်ႇၺႃးၶေႃႈၵၢဝ်ႇၼႄတၢင်းၽိတ်းဝႃႈ ၽိတ်းၵူတ်းမၢႆၵၢၼ်ငိုၼ်းၸိူင်ႉၼႆ။ မိူဝ်ႈပွၵ်ႈတၢင်းၼၼ်ႉၵေႃႈ လႆႈဝႃႈပဵၼ်ၾၢႆႇၾီႇၾႃႇၶဝ်ၼႆၶႃႈၼေႃႈ ဢမ်ႇၼၼ်ၵေႃႈ ႁွင်ႉဝႃႈ FIFA ၼႆၶႃႈၼေႃႈ လႆႈဢွၵ်ႇမႃးၵၢဝ်ႇၼႄတၢင်းၽိတ်း။ ပွၵ်ႈၼၼ်ႉၵေႃႈ ၶဝ်လႆႈပူၼ်ႉလွတ်ႈမႃးယဝ်ႉ ပွၵ်ႈၼိုင်ႈၼႆၶႃႈၼေႃႈ။ ပွၵ်ႈၵမ်းၼႆႉသမ်ႉ ပဵၼ်ၾၢႆႇႁူမ်ႇလူမ်ႈ ပရီးမီးယႃးလိၵ်ႉၶဝ်ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ဝႃႈ မႅၼ်ႇၶျႅတ်ႉသတႃႇသီးတီးၼၼ်ႉ တေၵႄႈၶႆပၼ်ႁႃၼႆႉလႆႈယူႇႁႃႉၼႆ ႁဝ်းၶႃႈမႃးပႂ်ႉတူၺ်းၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇယႂ်ႇလူင် တီႈမီးၸိုဝ်ႈဝႃႈ မႅၼ်ႇၶျႅတ်ႉသတႃႇသီးတီး ထုၵ်ႇၵၢဝ်ႇၼႄတၢင်းၽိတ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႃႈဢဝ်မႃးမွၵ်ႇလၢတ်ႈၼႄတႆးၵေႃႉပီႈၼွင်ႉၶဝ် ႁႂ်ႈလႆႈႁူႉၵႂႃႇၸွမ်းၵၼ်ၼႆၶႃႈၼေႃႈ။ ဝႆႉမီးၶၢဝ်ႇၶိုပ်ႈၼႃႈၸိူင်ႉႁိုဝ် ၶႃႈၸင်ႇဢဝ်မႃးလဝ်ႈလၢတ်ႈၼႄတႆးၵေႃႉၶဝ် ႁႂ်ႈလႆႈႁူႉၵႂႃႇၸွမ်းၵၼ်ၼႆၶႃႈၼေႃႈ။ ၵမ်းၼႆႉ သုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်းၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။